ယႃႇယွၼ်းသူး ယႃႇႁႂ်ႈလႆႈထူပ်းၵၼ်ထႅင်ႈသေၸၢတ်ႈသေပၢၼ်။ ၵူၼ်းႁဝ်းမၢင်ၵေႃႉၼႆႉၼႃႇ ပေႃးဝႃႈထုၵ်ႇပွႆႇၽႃႈမႃးႁိုဝ် ဢမ်ႇၼၼ်ၵေႃႈ ထုၵ်ႇပိူၼ်ႈႁဵတ်းႁၢႆႉမႃး ပေႃးဝႃႈၸႂ်လမ်ၵၼ်မႃး ၸင်းၵၼ်မႃး ပေႃးဝႃႈၼႆၸိုင် ၶဝ်ၵႆႉလႄႇယွၼ်းသူးၼၼ်ႉၼႃႇၼေႃႈ ဝႃႈ သႃႇထု ၸၢတ်ႈတေမႃးၼၼ်ႉ ယႃႇႁႂ်ႈႁႃးလႆႈထူပ်းၵၼ်ထႅင်ႈသေၵမ်းၼႆ။ ဢမ်ႇၼၼ် မၢင်ၵေႃႉၵေႃႈတေဝႃႈ ဝၼ်းလိုၼ်းမိူဝ်းၼႃႈၼၼ်ႉ ယႃႇႁႂ်ႈႁႃးလႆႈထူပ်းၵၼ်ထႅင်ႈသေၸၢတ်ႈသေပၢၼ်ၼႆ။ လွင်ႈယွၼ်းသူးၸိူင်ႉၼႆ ပဵၼ်လွင်ႈယွၼ်းသူး ဢၼ်ၼႂ်းႁူဝ်ၸႂ်ၶဝ်ၼၼ်ႉ တဵမ်လူၺ်ႈၸႂ်တေႃးသ ပဵၼ်ၸႂ်ဢၼ်တိုတ်ႉသၼ်ႇ လွင်ႈၸႂ်လမ်ဢဝ်ဝႆႉ။ ပေႃးဝႃႈယွၼ်းသူးၸိူင်ႉၼႆ မၼ်းယိင်ႈၶႅၼ်းႁဵတ်းႁႂ်ႈႁဝ်း ဢမ်ႇႁၢင်ႇၵႆၵၼ်တင်းၵူၼ်းၵေႃႉၼၼ်ႉ။ ႁဝ်းၸႂ်လမ်ၶဝ်သေ ႁဝ်းၸင်းၶဝ်ၼၼ်ႉ မၼ်းယိင်ႈၶႅၼ်းႁဵတ်းႁႂ်ႈၸႂ်ႁဝ်း တိတ်းၸပ်းဝႆႉတီႈၶဝ်။ လၢႆလၢႆၸၢတ်ႈ ဝၼ်းလိုၼ်းမိူဝ်းၼႃႈၼၼ်ႉ ယိင်ႈႁဝ်းဢမ်ႇၶႂ်ႈထူပ်းၶဝ် မၼ်းယိင်ႈၶႅၼ်းႁဵတ်းႁႂ်ႈႁဝ်းလႆႈထူပ်းၶဝ်ထႅင်ႈ။ ၸၢတ်ႈၼႆႉ ယွၼ်ႉပိူဝ်ႈဝႃႈ ႁဝ်းပဵၼ်ၵေႃႉယွၼ်းသူးလႄႈ ၸၢတ်ႈၼႃႈၼၼ်ႉ ႁဝ်းတေပဵၼ်ၽၢႆႇႁဵတ်းဢမ်ႇလီတေႃႇၶဝ် ႁဵတ်းႁႂ်ႈၶဝ်ၼၼ်ႉ ၸႂ်လမ်တေႃႇႁဝ်းၶိုၼ်း။ ၼႂ်းၸၢတ်ႈၼႃႈပၢၼ်လိုၼ်းၼၼ်ႉ ၶဝ်လႄႈႁဝ်းၵေႃႈ တေလႆႈၵိူတ်ႇမႃးထူပ်းၵၼ်ထႅင်ႈသေ တေၶိုၼ်းမႃးၸွမ်းတွပ်ႇတႅၼ်းၵၼ်ၵႂႃႇ ဢမ်ႇႁူႉတီႈသုတ်းတီႈသဵင်ႈလႆႈ ယွၼ်ႉပိူဝ်ႈဝႃႈ ဢၼ်ယၢဝ်းသေပိူၼ်ႈၼႆႉ ပဵၼ်သမ်ႇသရႃႇ။ ယွၼ်ႉၸိူင်ႉၼၼ်သေ ယႃႇပေယွၼ်းသူး ယႃႇႁႂ်ႈလႆႈထူပ်းၵၼ်ထႅင်ႈသေၸၢတ်ႈသေပၢၼ်။ ပေႃးတေႁႂ်ႈလီၼႆ သူၸႂ်လမ်ပိူၼ်ႈႁိုဝ် သူၸင်းၽႂ်သေဢမ်ႇဝႃႈ သူင်ႇမဵတ်ႉတႃႇပၼ်ၶဝ်ဢဝ်လႄႈၼႃႇ။ ပေႃးမိူဝ်ႈလႂ် သူဢွၵ်ႇၸႂ်လမ်တေႃႇပိူၼ်ႈမႃးႁိုဝ် ဢွၵ်ႇၸႂ်ၶႂ်ႈၸင်းပိူၼ်ႈမႃး ပေႃးဝႃႈၼႆၸိုင် ႁႂ်ႈသူဝူၼ်ႉဝႃႈ ၸႂ်လမ်ပိူၼ်ႈၸင်းပိူၼ်ႈ ၵေႃႈမိူၼ်ႁဝ်းဢဝ်ၾႆးၽဝ်တူဝ်ႁဝ်းၶိုၼ်းၵူၺ်းၼႆလႄႈၼႃႇ။ ၶႃႈဝူၼ်ႉဝႃႈ လွင်ႈဢၼ်လႆႈလၢတ်ႈၼႄမႃးၸိူဝ်းၼႆႉ တေပၼ်တၢင်းႁူႉတၢင်းႁၼ်လၢႆလၢႆၵေႃႉလႆႈယူႇ။ ၶႃႈႁဝ်း မွၵ်ႇမူဝ်ၶၢဝ် KC မႂ်ႇသုင်ၶႃႈ။